ၵူၼ်းၵိူတ်ႇပီလိင်း ထွမ်ႇတၢင်းၼႆႉၶႃႈ။ ယႃႇၸဝ်ႈၶုၼ်ပီ ပုင်ႈၶဝ်ႈမႃးတေႃႇတမ်ၸူဝ်ႈၸႃႇတႃႇ။ ၵွပ်ႈလူၺ်ႈ ယႃႇႁႅင်းထၢတ်ႈၶွင်ၶုၼ်ပီ ၶဝ်ႈမႃးပုင်ႈတမ် တေမီးလွင်ႈသုၵ်ႉသၵ်ႉႁၢင်ႈၶႂ်ႈၼမ်ဝႆႉ။ ၾၢင်ႉလွင်ႈၵႃးလူမ်ႉ ၵႃးၽႃႇ ၵႃးတမ် ၽေးတမ်တီႈၼမ်ႉလႄႈၾႆး လိူတ်ႈတူၵ်းယၢင်ဢွၵ်ႇၼႃႇ ၸၢင်ႈတေပေႃႇပဵၼ်မႃးလႆႈငၢႆႈငၢႆႈ။ ႁဵတ်းၵၢၼ်မဵဝ်းလႂ် လူဝ်ႇၸႂ်ႉတၢင်းၶတ်းၸႂ်ႁႂ်ႈၼမ်ၼမ် ၼမ်လိူဝ်သေဢၼ်ပူၼ်ႉမႃး။ ၾၢင်ႉလွင်ႈမဵဝ်းဢမ်ႇလီ ၵွပ်ႈပဵၼ်ၶိင်ႇၸူဝ်ႈၸႃႇတႃႇလူင်း ၸႃႇတႃႇႁၵ်း ၸႃႇတႃႇတႅၵ်ႇ ၸႃႇတႃႇၸတ်း ပိူၼ်ႈဝႃႈ ၸႃႇတႃႇတႅၵ်ႇႁၵ်း ၸႃႇတႃႇလူမ်ႉ ၸႃႇတႃႇတဝ်ႈ ဢမ်ႇထုၵ်ႇလီၵႂႃႇသူင်ႇၶၢပ်ႈၶွၼ်ၵူၼ်းတၢႆၶႃႈ ႁိုဝ်ၵႂႃႇၸႂ်းၵူၼ်းၸဵပ်းပဵၼ်။ ပေႃးလမ်ႇလွင်ႈ တိုၼ်းဝႃႈတေလႆႈၵႂႃႇၼႆ ၵေႃႈဢမ်ႇထုၵ်ႇလီ ၵိၼ်ၶွင်ၵိၼ်ၼႂ်းပၢင်ၵူၼ်းတၢႆ ႁိုဝ်ၶဝ်ႈၵႂႃႇတူၺ်းတူဝ်ၵူၼ်းတၢႆၵမ်းသိုဝ်ႈ။ ပေႃးလမ်ႇလွင်ႈ လူဝ်ႇၵႂႃႇၸႂ်းၽူႈၸဵပ်းပဵၼ် ၵေႃႈဢမ်ႇထုၵ်ႇလီ ၸုၵ်းယူႇပၢႆၵူႇၼွၼ်း ႁိုဝ်ၼင်ႈၼိူဝ်ၵူႇၶွင်ၽူႈတီႈမီးတၢင်းၸဵပ်းပဵၼ်ယူႇၼၼ်ႉၼႃႇ။ ၾၢင်ႉ ၽူႈဢမ်ႇဝၢင်းလီ လၵ်ႉလွမ် ႁဵတ်းႁၢႆႉလပ်ႉလင်ႁဝ်း။ သိုဝ်ႈၼႃႈႁဝ်းပဵၼ်မဵဝ်း လပ်ႉလင်ႁဝ်းပဵၼ်မဵဝ်း ၼူၵ်ႉသွင်ႁူဝ်။ မီးလၢဝ်ၾၢင်ႉ တေသုမ်းငိုၼ်းပွၵ်ႈၵမ်းယႂ်ႇလႄႈ လၢဝ်သၢၼ်ၶတ်း တေလႆႈၾၢင်ႉၵၢၼ်ၸႂ်ႉၸၢႆႇငိုၼ်းၼိတ်ႉၼိုင်ႈၼႃႇ။ မီးတိုဝ်ႉတၢင်းယႃႈဢမုတြႃး လႆႈၶိုၼ်ႈလုမ်း ႁိုဝ်ၽိတ်းထဵင်မီးသူပ်းသဵင် ၵုမ်းထိင်းလိူတ်ႈလူမ်းၶွင်တူဝ်ၵဝ်ႇႁႂ်ႈလီ ၼႂ်းပီၸိူင်ႉၼႆ။ မီးတိုဝ်ႉတၢင်းၽၢတ်ႇယၢၼ်ပႅတ်ႈၵၼ်ၼႃႇႁႃႉ ႁိုဝ်မီးလုၵ်ႈၼႂ်းပီၼႆႉ။ ပေႃးၵိူတ်ႇလွင်ႈၽိတ်းပိူင်ႈ ဢွၼ်ႇဢိတ်းဢီႈၼႆၵေႃႈ ၸၢင်ႈတေႁဵတ်းႁႂ်ႈလႆႈၶမ်ၸႂ်ယႂ်ႇလူင် လႄႈ ၼႂ်းၶိင်ႇပီၼႆႉၼႆ မီးတိုဝ်ႉတၢင်းၺႃး ၸုတ်ႇႁၵ်းႁေ ၼႂ်းၸၢတ်ႈပၢၼ်ၼႃႇႁႃႉ မၼ်းတေမီးၵၢၼ်လႅၵ်ႈလၢႆႈသေလွင်ႈလွင်ႈၼႃႇ လႄႈ လႆႈလၢႆႈၵၢၼ်ႁိုဝ် ၶၢႆႉတီႈယူႇၼႃႇ ၼႂ်းပီၼႆႉ လမ်ႇလွင်ႈသေပိူၼ်ႈၼၼ်ႉ လူဝ်ႇလႆႈပုၵ်ႉၸေႃႇ ဢၢင်ႇၸၢတ်ႈၶျၢမ်းသႃႇၼႃႇႁႃႉ ဢဝ်မႃးၸႄႈၼမ်ႉဢၢပ်ႇ လၢင်ႉပႅတ်ႈႁႅင်းထၢတ်ႈႁၢႆႉႁၢႆႉၼႃႇႁႃႉ ၵေႃႈတေၸွႆႈႁဵတ်းႁႂ်ႈလွတ်ႈပူၼ်ႉၽေးၶဵၼ်လႆႈၶႃႈဢေႃႈ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 12 ပီတူဝ်သတ်းၼႆႉ ၼႂ်းတွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉမၢၼ်ႇမႅၼ်ႈ ဢဝ်လီလီ ၸႅင်ႈလႅင်းမိူၼ်တႃႁၼ်တႃတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈ လႆႈပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉတဵၵ်းသျႄးပၼ်ဢႃႇၸၢၼ်ဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈသင်ပႃးၸႂ် ၶႂ်ႈၸူးတူၺ်းပေႇတၢင်ႇၵႃႇလႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363။ သမ်ႉထႅင်ႈၵမ်းၼိုင်ႈၶႃႈ 0656699363 ၼႆၶႃႈ။ ငဝ်းတူင်ႉတွၼ်ႈတႃႇၵူၼ်းၵိူတ်ႇ 12 ပီတူဝ်သတ်းၼႃႇ ဢႃႇၸၢၼ်လႆႈလူင်းဝႆႉပၼ်တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸဵမ်မူတ်းတင်း 12 ပီတူဝ်သတ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ်လႆႈတူၺ်းငဝ်းတူင်ႉႁူဝ်ၼႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။